ဢၼ်ႁဝ်းတေဝႃႈ ဢၼ်ၵႂၢမ်းႁဝ်းၵႆႉဝႃႈ မၢၼ်ႈမီးဢမ်ႇလီ မၢၼ်ႈလီဢမ်ႇမီးၼၼ်ႉၼႃႇ ႁဝ်းတေမႃးထတ်းသၢင်ၼႆႉၼေႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉ လႆႈႁၼ် ၸုမ်း NUG ၶဝ် ဢွၵ်ႇမႃးဝႃႈ ၵမ်းၼႆႉ ၸုမ်း PDF ၶဝ်တႄႉ ၶဝ်ဝႃႈ ၶဝ်ႁွမ်ႉ လွမ်ႉႁွပ်ႈဝဵင်းလိူဝ်ႇဝႆႉမူတ်းယဝ်ႉၼႆဝႃႇ၊ ၶဝ်တေၽွမ်ႉတေၶဝ်ႈတိုၵ်းဝဵင်းလိူဝ်ႇယဝ်ႉၼႆဝႃႇ။ ၵမ်းၼႆႉသမ်ႉ ၸုမ်း NUG ၶဝ်ဝႃႈ ႁဝ်းတေဢမ်ႇၶဝ်ႈတိုၵ်းၼႂ်းဝဵင်းၼႆဝႃႇ၊ ၵွပ်ႈပိူဝ်ႈဝႃႈ ၵူၼ်းၼမ်ၼႃႇၼႆဝႃႇ ဝဵင်းလိူဝ်ႇၼႆႉ ပီႈၼွင်ႉၵူၼ်းမိူင်းၼမ်ၼႃႇ ၶဝ်ၶႂ်ႈလၢတ်ႈထိုင်ဝႃႈ ၸၢဝ်းမၢၼ်ႈၶဝ်ၼမ်ၼႃႇၼၼ်ႉၵႃႈ။ ဢၼ်ၼႆႉၶႃႈၼႃႇ တၢင်းၸႂ်ၵူတ်ႉၶွင်မၢၼ်ႈၼႃႇ တူၺ်းဢဝ်ၼႂ်းႁူဝ်ၼႃႇ။ ပေႃးမိူင်းတႆးမႃး ႁႆႈတဵမ်တီႈ ပေႃးမိူင်းတႆးၼႃႇ ၶႂ်ႈႁိုဝ်ပဵၼ်ႁိုဝ်ပဵၼ် ၶႂ်ႈမိူင်း ၶႂ်ႈယွၵ်း ၶႂ်ႈယွႆႈ ၶႂ်ႈပဵၼ်ႁိုဝ်ၵေႃႈယဝ်ႉ။ ဢၼ်ၼႆႉပဵၼ် ၶဝ်ႁွင်ႉပဵၼ်သင်ၼေႃႈ ၸုမ်း NUG ၵေႃႈ မၼ်းၸိူင်ႉဝႃႈပဵၼ် လူင်ပွင်ၸိုင်ႈ ဢၼ်တေႃႇသူႈၸွမ်းသိုၵ်းမၢၼ်ႈၼၼ်ႉၼႃႇ ပဵၼ်လွင်ႈၸိုင်ႈၼွၵ်ႈလုမ်းၼၼ်ႉၼႃႇ။ ဢၼ်ၶဝ်တင်ႈၵေႃႈလႄႈ ၶဝ်ၽၢႆႇဢွင်ႇသၢၼ်းသူႉၵျီႇၼၼ်ႉၼႃႇ။ ၼၼ်ႉၼႃႇ ဢၼ်ၼႆႉၵေႃႈ ယူႇတၢင်းၼွၵ်ႈမိူင်း ဢၼ်ၼႆႉ တင်ႈၶိုၼ်ႈမႃးၵူၺ်းၶဝ်ၼၼ်ႉၼႃႇ။ ပဵၼ်ၸုမ်းမၢၼ်ႈမိူၼ်ၵၼ်ၼၼ်ႉၼႃႇ။ ၸုမ်းဢၼ်ဝႃႈၸႂ်ႉ PDF ၶဝ်တေႃႇသူႈၼၼ်ႉ ဢၼ်ယူႇၽၢႆႇၶဝ်ၼၼ်ႉ ၵေႃႈတူၺ်းဢဝ်ၼႆၶႃႈၼေႃႈ။ ပေႃးမိူင်းတႆးမႃး ႁႂ်ႈမၼ်းတဵမ်တီႈ ပေႃးယွၵ်းပေႃးယွႆႈ သဵင်ႈမိူင်းႁဝ်း ဢမ်ႇၸႂ်ႈလႃႇ။ ပေႃးမိူင်းႁဝ်းၼႆႉ တဵမ်တီႈ။ ပေႃးၼႂ်းမိူင်းမၢၼ်ႈၼႆႉ မီးဝဵင်းလိူဝ်ၼႆႉ မၢၼ်ႈၼမ်ၼႃႇလူးၼႆႉ ၸၢဝ်းမၢၼ်ႈၼမ်ၼႃႇ။ ဝႃႈၶဝ်တေၸႂ်ႉလၢႆး ၶဝ်တေၸႂ်ႉလၢႆးၶျေႃးၼႆႉ ႁိုဝ်ၵေႃႈဢမ်ႇႁူႉ ၶဝ်ဝႃႈတႄႉၼႃႇ။ ဝႃႈၶဝ်တေဢမ်ႇၸႂ်ႉလၢႆးၵျၢမ်းၼႆဝႃႇ၊ ၶဝ်တေဢမ်ႇဢဝ်ၶဝ်ႈတိုၵ်းၼႂ်းဝဵင်းၼႆဝႃႇ။ ပေႃးသူႁဵတ်းၼႆ မိူၼ်တင်းဝႃႈ သူမႃးႁဵတ်းတၢင်းမိူင်းတႆးလႅဝ်ၵူၺ်း ပေႃးမိူဝ်ႈၼႆႉၼႃႇ။ ၸုမ်း NUG ၼႆႉၵေႃႈၼႃႇ မၼ်းၸဝ်ႈဝႃႈမၼ်းလီၵွၼ်ႇ။ ဝၼ်းမိူဝ်ႈၼႆႉ ၶဝ်ဝႃႈဢမ်ႇမႅၼ်ႈၵၼ်ဝႃႈ ဝႃႈၶႂ်ႈၽိတ်းၵၼ်ဝႃႈ ၵမ်းထိုင်တၢင်းဝႃႈထႅင်ႈယုင်ႈ ထိုင်ၸုမ်းဝႃႈထႅင်ႈယုင်ႈ ဢၼ်ပဵၼ် ပဵၼ်သင်ၵေႃႈ ၶဝ်ႁွင်ႉ ၵူၼ်းလူင်ၶဝ်ၼၼ်ႉၼႃႇ ပဵၼ်ႁွင်ႉသင်ၵေႃႈၼၼ်ႉၼႃႇ ပရထႃးၼႃးထိပေႃးတီးၼႆႉ ပေႃးတင်းၼၼ်ႉ ပိူၼ်ႈႁွင်ႉသင်ၵေႃႈၼၼ်ႉ ပဵၼ်ၶျၢင်းဢႃႈၼႃႇ။ ၶဵၼ်ၵႂႃႇယူႇၼွၵ်ႈမိူင်းဢၼ်ၼၼ်ႉ ၶဝ်တင်ႈၶိုၼ်ႈမႃးၼၼ်ႉ ၶဝ်ႁွမ်ႉပႅတ်ႈမူတ်းယဝ်ႉ ၶဝ်လွမ်ႉပႅတ်ႈမူတ်းယဝ်ႉၼႆႉ ဝဵင်းလိူဝ်ၼႆႉ ၶဝ်တေၽွမ်ႉပႅတ်ႈတိုၵ်းယဝ်ႉ။ ၵေႃႈမႃးသမ်ႉဢွၵ်ႇလိၵ်ႈမႃးထႅင်ႈဝႃႈ ယႃႇပေတိုၵ်း သမ်ႉမႃးႁိုဝ် ၶဝ်တေဢမ်ႇၸႂ်ႉလၢႆးၵျၢမ်းတိုၵ်းၼႂ်းဝဵင်းလိူဝ်ၼႆဝႃႇ။ ၶဝ်တေၵႂႃႇၶျေႃးမၢၼ်ႈႁႂ်ႈၵမ်ႈႁူႉ မၼ်းတေလႆႈဝႃႈ ၵူႈဝၼ်းၼႆႉ မိၼ်းဢွင်ႇလၢႆႇ မၼ်းယွမ်းလေႃႇ ၵေႃႈတေမွၵ်ႇၼႄသူ။ ဝၼ်းမိူဝ်ႈၼႆႉၼႆႉ ပေႃးမိူင်းတႆးႁဝ်းဝႃႈ တူၺ်းတၢင်းၸႂ်ၵူတ်ႉၶဝ်ၵေႃႈၼႆႉ ၵေႃႈပေႃးႁၼ်လၢႆးဢေႃႈၼႃႇ။ တူၺ်းလႄႈ ဝၢၼ်ႈမိူင်းတႆးတေပဵၼ်ႁိုဝ် ဝၼ်းၼိုင်ႈမႃးၼႃႇ ပေႃးၵႂႃႇႁူမ်ႈမိုဝ်းၶဝ် ဝၼ်းၼိုင်ႈမႃး ပေႃးၶဝ်လႆႈလီမႃး ပေႃးမိူင်းမၢၼ်ႈၶဝ်ပၼ်တိုၵ်းၵေႃႈ ဢမ်ႇၶႂ်ႈပၼ်တိုၵ်းၼႂ်းမိူင်းမၢၼ်ႈၶဝ်ဢႃႈ ႁႂ်ႈတိုၵ်းၼႂ်းမိူင်းတႆးၵူၺ်းဝႃႈ တူၺ်းတူၺ်း ဢဝ်လိၵ်ႈမႃး မိူင်းမၢၼ်ႈဢမ်ႇၶႂ်ႈပၼ်လႅဝ်။ ဢၼ်ၼႆႉ တၢင်းၸႂ်ၵူတ်ႉၶဝ် ၵူၼ်းႁဝ်းၼႆႉၼႃႇ မိူဝ်ႈၼႆႉ မၼ်းမိူဝ်ႈၼႆႉၶႃႈ ပိူၼ်ႈႁဵတ်းႁႂ်ႈႁဝ်းၼႆႉ ဢၼ်ၼႆႉ ၽူႈၶဵၼ်ၼႃႇ တႄႉတႄႉႁဝ်းၼႆႉ ပဵၼ်မၢၼ်ႈၼႃႇၼႆႉ မၼ်းၸႂ်ႈၼၼ်ႉ လူဝ်ႇထတ်းသၢင်တူၺ်း တပ်ႉသိုၵ်းတႆးဢႃႈ ဝူၼ်ႉႁႂ်ႈမၼ်းၵႂၢင်ႈၵႂၢင်ႈဢိတ်းၼိုင်ႈ ဝၼ်းမိူဝ်ႈၼႆႉ တူၺ်းၵႃႈၼႆႉၵေႃႈ ႁူႉဝႃႈ ပေႃးၵႂႃႇႁူမ်ႈမိုဝ်းၶဝ်ဢႃႈ ဝႃႈတေပဵၼ်ႁိုဝ်တၢင်းၼႃႈ။ ပေႃးၵႂႃႇႁူမ်ႈ PDF ၶဝ်ၵေႃႈ မိူင်းမၢၼ်ႈဢမ်ႇၶႂ်ႈပၼ်ယိုဝ်း ၶႂ်ႈယိုဝ်းၼႂ်းမိူင်း ဝၼ်းၼႆႉ မိူင်းတႆးမႃးႁႂ်ႈမၼ်းတဵမ်တီႈႁႂ်ႈလႅဝ်လႅဝ်။ ၵူၼ်းမိူၼ်ၼင်ႇၶႂ်ႈယႃႉႁႂ်ႈမိူင်းတႆးလႅဝ်ၼႆၼႃႇ ဝၼ်းမိူဝ်ႈၼႆႉ ဢၢႆႈမိၼ်းဢွင်ႇလၢႆႇ မၼ်းၵေႃႈတိုၼ်းဝႃႈဢဝ်လူး မၼ်းဝႃႈ တေဢဝ်ၶိုၼ်းမိူင်းတႆး ဢၼ်တူၵ်းသုမ်းမႃးၼႂ်းမိူင်းတႆးတင်းမူတ်းၼႆႉ ၼႆၼေႃႈ။ တူၺ်းလႃႈ မိူင်းဢၼ်ၶဝ်သုမ်းမႃးတင်းပွတ်းၶၢင် ပေႃးယၢင်ႇၼႆ မၼ်းလၢတ်ႈပၢင်ႇၵၼ်ၼႃႇ။ ၼၼ်ႉၼႃႇ မၼ်းမိူၼ်ၼႆၶႃႈ ဝႃႈ ပိူၼ်ႈဢၢၼ်းယႃႉမိူင်းတႆး ပိူၼ်ႈဢၢၼ်းဢဝ်ၶိူဝ်းတႆးႁဝ်းယွၵ်းယွႆး ႁဝ်းသမ်ႉၵႂႃႇလႅၼ်ႈၸွမ်းၵူၼ်းပိူၼ်ႈ ၵႂႃႇႁဵတ်းၸွမ်းၵဵမ်းဢၼ်ပိူၼ်ႈဝၢင်းဝႆႉ။ မိူၼ်တင်းဝႃႈ ႁဝ်းတူၵ်းလွၵ်းပိူၼ်ႈတဵမ်တဵမ်ဢဝ်မိူဝ်ႈၼႆႉ ႁဝ်းလီႁူမ်ႈမိုဝ်းၵၼ်ၼႆႉတိုၵ်း ႁဝ်းလႆႈၵႃႈႁိုဝ်ၵေႃႈ လႆႈလီၵႃႈၼၼ်ႉၼႃႇ။ ပေႃးႁူမ်ႈမိုဝ်းၼႆႉ ၽၢၼ်ႇႁႂ်ႈႁဝ်းလႃႈ သူတိုၼ်းယႂ်ႇဝႃႈ ပွတ်းႁွင်ႇၵေႃႈတိုၼ်းလႆႈ ပွတ်းၸၢၼ်းၵေႃႈတိုၼ်းလႆႈဢႃႈ တီႈဢႃႈ မိူင်းတႆးဢႃႈ ပေႃးႁဝ်းလႆႈ ပေႃးႁဝ်းႁဵတ်းၵေႃႈ တီႈတိုၼ်းလႆႈ ပိူၼ်ႈဝၼ်းမိူဝ်ႈၼႆႉ ပိူၼ်ႈႁိမ်ၵၼ် ဝၼ်းမူၼ်ႈပႃ ႁိမ်ၼိူဝ်ႉႁိမ်ပႃ ပိူၼ်ႈၵေႃႈႁိမ်မၼ်းၼႂ်းၵၢတ်ႇမႃးၼၼ်ႉ ၼႂ်းဝၢၼ်ႈမိူင်းတႆးႁဝ်း သူၵုမ်ႇၵုမ်ႇမႃးႁႃၶတ်းၶႃၵၼ်ၼႃႇ ႁႃၵဝ်းၵၼ်လီလီ ၵဝ်သႄႉမႂ်း မႂ်းသႄႉၵဝ် ဝၼ်းမိူဝ်ႈၼႆႉ ပိူၼ်ႈႁဵတ်းႁႂ်ႈႁဝ်း ၸိူဝ်ႉၶိူဝ်းတႆးႁဝ်းဢမ်ႇႁၼ်ၼႃႇ ပေႃးမီးပီႈၼွင်ႉတႆးႁဝ်း ထုၵ်ႇမႃးပိူၼ်ႈပေႉၵိၼ် မၢၼ်ႈၵေႃႈ ၸုမ်း NUG ၶဝ်ၼႆႉ ၶဝ်ဢမ်ႇၸႂ်ႈဝႃႈ ပေႃးႁဵတ်းတၢင်းတႆး ၶဝ်ဢမ်ႇၸႂ်ႈမႃးၵႅတ်ႇၶႄသင် ဢိတ်းတမ်ႇလူဝ်ႇဝဵင်းလိူဝ်ႇ ၶဝ်ဢမ်ႇၶႂ်ႈပၼ်တိုၵ်း ၼႂ်းမိူင်းယၢင်ႇၵုင်ႇ မၼ်းတလေး ၶဝ်ၵူဝ်မိူင်းၶဝ်ၵွႆၵၼ်ၼေႃႈ ၶဝ်ဢမ်ႇၶႂ်ႈပၼ်တိုၵ်း ပလွင်ႈပေႃးႁွပ်ႈပႃးမူတ်းလႄႈၼႆႉ တင်းပလွင်ႈ တင်း PDF တင်းၸုမ်းမၼ်း ၶဝ်တေ ၶုၼ်လူင်ပႅပ်ႈသိုၵ်းမၢၼ်ႈၼႃႇ သမ်ႉမႃးပၼ်တိုၵ်းၼႂ်းဝဵင်းဝႃႈၵမ်းၼႆႉ တူၺ်းလႃႈ ပွင်ႇမိူၼ်ၼၼ် တူၺ်းတၢင်းၸႂ်ၵူတ်ႉၶဝ်ၼေႃႈ ဝႃႈမိူင်းတႆးမႃး ႁႂ်ႈပၼ်တဵမ်တီႈ ၼႆႉ သုမ်ႇဝူၼ်ႉၼႆႉၼႃႇ ၵူၼ်းလူင်တႆးၼႆႉ သူလီတႄႉ လီဝူၼ်ႉလႄႈ ဝၼ်းမိူဝ်ႈၼႆႉ ႁဝ်းသမ်ႉၵႂႃႇလႅၼ်ႈၸွမ်းၵူၼ်းမိူၼ်ၼႆလီ ႁဝ်းလူဝ်ႇထတ်းသၢင်တူၺ်းလႄႈ လၢႆးႁဵတ်း လၢႆးပိူၼ်ႈႁိုဝ် ပိူၼ်ႈႁဵတ်းၸိူင်ႉႁိုဝ် ၵၢၼ်မိူင်းပိူၼ်ႈႁိုဝ် ပိူၼ်ႈဝၢင်းၽႅၼ်ႁိုဝ် ႁဝ်းလႆႈႁပ်ႉႁူႉလူင် ၵုမ်ႇႁႃလမ်းၵဝ်းလမ်းသေႇလမ်းယၢၵ်ႈဢၼ်ၼႆႉတီႈ တူၺ်းလႃႈ ပိူၼ်ႈၵႂႃႇလၢင်းၼႃႈပဵၼ်ႁိုဝ် ဝၼ်းမိူဝ်ႈၼႆႉ။ ႁဝ်းတူၵ်းလၢႆးပဵၼ်ႁိုဝ် ပွတ်းႁွင်ႇပိူၼ်ႈဢဝ်ၵႂႃႇႁိုဝ် ဝၢၼ်ႈမိူင်းပိူၼ်ႈယူႇႁိုဝ်။ ဝၼ်းမိူဝ်ႈၼႆႉတႄႉ သင်ဝႃႈၵူၼ်းလူင်ႁဝ်းမီးဢွၵ်ႇပၢႆးဝူၼ်ႉ ႁႂ်ႈမၼ်းလႅတ်းသႅဝ်း တၼ်းပၼ်ၼႆၵေႃႈ မၼ်းၵေႃႈတေမိူၼ်ၼႆၵွၼ်ႇ။ ၵွပ်ႈပိူဝ်ႈဝႃႈ မၼ်းပႆႇတၼ်းပိူၼ်ႈ ၵူၼ်းလူင်တႆးဢႃႈ မၼ်းပႆႇတၼ်းပိူၼ်ႈ ဢဝ်ပႆႇတၼ်းပိူၼ်ႈ။ ပေႃးဝူၼ်ႉလႆႈၶိုၼ်ႈပိူၼ်ႈႁႆႈၵႂႃႇမႃး ပေႃးဝူၼ်ႉလႆႈမွၵ်ႈဝၼ်းပိူၼ်ႈႁႆႈ မွၵ်ႈလိူၼ်ၼေႃႈ မၼ်းပူၼ်ႉႁဝ်းၵႂႃႇၼႆ။ မၼ်းမိူၼ်ၼႆၶႃႈ သမ်ႉႁဵတ်းတႄႉတႄႉဝႃႈဝႃႈၼၼ်ႉၼႃႇ။ ၵူၼ်းမိူင်းတႆးႁဝ်း ယူႇၼႂ်းတုၵ်ႉၶမႃး ပီယၢဝ်းၶၢဝ်းႁိုင် မၼ်းမိူၼ်ၼႆ။ ဢမ်ႇၸႂ်ႈလႆႈမႃးသႄႉၶႃႈၼႃႇ ၼႆႉမႃးထတ်းသၢင်တူၺ်း ၼႆႉမႃးထတ်းသၢင်ပၢႆးဝူၼ်ႉၶႃႈၵေႃႈလႄႈ ဢမ်ႇၸႂ်ႈတၢင်းၽိတ်းပိူၼ်ႈ ဢမ်ႇၸႂ်ႈၼႄၽႂ်ဝႃႈ ၵဝ်ၼႄၶႃႈဝူၼ်ႉၵူၺ်းၶႃႈ။ ဢၼ်ၶႃႈဝူၼ်ႉဢွၵ်ႇမႃး ၶႃႈလၢတ်ႈဢွၵ်ႇမႃးၵူၺ်းၶႃႈ။ ၵေႃႈၵျိူၵ်ႈထွမ်ႇၵေႃႈထွမ်ႇ ပေႃးဢမ်ႇၵျိူၵ်ႈထွမ်ႇၵေႃႈ ဢမ်ႇလူဝ်ႇထွမ်ႇ ပွၵ်ႈလႆႈဢွၵ်ႇၼႆ။ ၵူၺ်းၵႃႈ ဝၼ်းမိူဝ်ႈၼႆႉဝႃႈ ၶႂ်ႈဢုပ်ႇတူၺ်းဝႃႈ တၢင်းၸႂ်ၵူတ်ႉၶဝ်မိူၼ်ႁိုဝ်ၼႆၼၼ်ႉၼႃႇ။ ပိူၼ်ႈႁဵတ်းသင် ႁဝ်းႁဵတ်းႁိုဝ် ဝၼ်းမိူဝ်ႈၼႆႉ ပိူၼ်ႈယိူတ်ႈပိူၼ်ႈ ဢၼ်ၼၼ်ႉ ၸုမ်း NUG ၸုမ်း PDF ၸိူဝ်းၼႆႉ ပေႃးဝႃႈ ၵႂႃႇတိုၵ်းၼႂ်းမိူင်းၶဝ် ၶဝ်ဢမ်ႇၽွမ်ႉဢဝ်ၼႆ။ ၼႂ်းမိူင်းမၢၼ်ႈၼႆႉ ၵူဝ်ၶိုၼ်းႁိူၼ်းတီႈယေးၶဝ် ပွႆႇမၼ်းယိင်ႈ မိူင်းႁဝ်း ဝၢၼ်ႈႁဝ်း မိူင်းႁဝ်း ဝႃႈၼႆ။ ပေႃးမိူင်းတႆးဝႃႈ ၸႂ်ႉမႃးႁၢမ်းတဵမ်တီႈ ၵူဝ်ၶိုၼ်းၶိူဝ်းတႆးၶဝ်ၵႂႃႇ ပေႃးၶိူဝ်းမၢၼ်ႈၶဝ်လႆႈဢမ်ႇလႆႈ။ ၼႆႉ ဝူၼ်ႉလႆႈၵႃႈၼႆႉၵေႃႈ ႁူႉဝႃႈ ပေႃးသူတိုၵ်ႉၵႂႃႇပဵၼ်ၶီႈၶႃႈပိူၼ်ႈၵေႃႈ တိုၵ်ႉၵႂႃႇယွမ်းပဵၼ်ၵူၼ်းၸႂ်ႉပိူၼ်ႈၵေႃႈ ဢမ်ႇၸၢင်ႈဝႃႈႁိုဝ်ထႅင်ႈ တူၺ်းၵႃႈၼႆႉၵေႃႈ တႃႇတေႁူႉဝႃႈ ၵွပ်ႈပိူဝ်ႈၼၼ်လႄႈ မႂ်ႇသုင်ၶႃႈ။